မႂ်ႇသုင်ႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်ၵေႃႇသိုဝ်ႇၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ဝၼ်းထီႉ 14 လိူၼ်ၾႅပ်ႇဝႃႇရီႇ ပူၼ်ႉမႃးၼႆႉ ၽူႈၼမ်းတႆးလၢႆလၢႆၸဝ်ႈ ႁူပ်ႉထူပ်းဢုပ်ႇဢူဝ်းၵၼ် တီႈဝဵင်းၵဵင်းမႂ်ႇ ၸိုင်ႈထႆး။ ဢုပ်ႇဢူဝ်းၵၼ် ၵဵဝ်ႇလူၺ်ႈလွင်ႈၵၢၼ်မိူင်း တႃႇမိူင်းတႆးမိူဝ်းၼႃႈ လႄႈ တႃႇၸွႆႈၵႄႈလိတ်ႈပၼ်ႁႃ ပၢင်တိုၵ်းသိုၵ်းသိူဝ် ၼႂ်းၸိုင်ႈတႆးပွတ်းႁွင်ႇ။ ထႅင်ႈလွင်ႈၼိုင်ႈၵေႃႈ ဢုပ်ႇဢူဝ်းၵၼ်ပႃး တႃႇတေမႄးၶွတ်ႇၽွတ်ႈၸုမ်း CSSU ၶိုၼ်း တႃႇတေလိူၵ်ႈတင်ႈႁူဝ်ပဝ်ႈမႂ်ႇၶိုၼ်းၵေႃႈပႃး ဝႃႈၼႆ။ ၵေႃႇႁူမ်ႈသၢင်ႈၸိုင်ႈတႆး SSJAC ၼႆႉ ၶွတ်ႇၽွတ်ႈၵေႃႇတင်ႈမႃး မိူဝ်ႈဝၼ်းထီႉ 6 လိူၼ်ၸုၼ်ႇ ပီ 1996။ SSJAC ပဵၼ်လုၵ်ႈၸုမ်း ၵေႃႇပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး CSSU၊ ပႃႇတီႇႁူဝ်သိူဝ် SNLD၊ တပ်ႉသိုၵ်းၸိူဝ်ႉၸၢတ်ႈၸိုင်ႈတႆး SSNA သွင်ၸုမ်းၵေႃႈ ပဵၼ်လုၵ်ႈၸုမ်းၶွင် SSJAC။ ၵေႃႇပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး CSSU ၼႆႉ ၶွတ်ႇၽွတ်ႈၵေႃႇတင်ႈမႃး မိူဝ်ႈပီ 2013 လိူၼ်ဢွၵ်ႇထူဝ်ႇပႃႇ ဝၼ်းထီႉ 15။ လုၵ်ႈၸုမ်းပဵၼ် SSJAC၊ ပႃႇတီႇသိူဝ်ၽိူၵ်ႇ SNDP၊ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS လႄႈ ၸုမ်းတူင်ႇဝူင်းၵူၼ်းလၢႆလၢႆၸုမ်း ၸဵမ်ၸိူဝ်းၼႆႉ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်သေ မႂ်ႇသုင်ၶႃႈ။